မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ပူႇသြႃႇပေႇတၢင်ႇ သြႃႇမေႃလူ တူၺ်းဝၼ်းၵိူတ်ႇၶႃႈၼေႃႈ။ မိူဝ်ႈၼႆႉ ႁေႃးပုၼ်ႈတႃႇၵူၼ်းၵိူတ်ႇဝၼ်းၸၼ်ၼႆၶႃႈ။ ႁေႃးပုၼ်ႈတႃႇၵူၼ်းၵိူတ်ႇဝၼ်းၸၼ်။ ၽူႈတီႈၵိူတ်ႇဝၼ်းၸၼ် ၵူၼ်းတီႈၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းၸၼ်ၼႆႉ မိူဝ်ႈၵေႃႉလဵၵ်ႉ တေမီးလွင်ႈဢမ်ႇပေႉတူဝ် ပေႉဢူၼ်ႈဢွၼ်ႇဝႆႉ ဢွၼ်ႇဢေးဝႆႉ လဵင်ႉယၢပ်ႇဝႆႉၼႆၶႃႈ။ မိူဝ်ႈၵေႃႉၵိူတ်ႇ ၵေႃႉလဵၵ်ႉ ပေႃးယႂ်ႇမႃးၵႃႈသုင်မႃးၵေႃႈ မိူဝ်ႈဢႃႇယု ပထမဢယွႆႇ မိူဝ်ႈၼုမ်ႇၼႆႉ မီးလွင်ႈတုၵ်ႉၶ မီးလွင်ႈလႆႈႁူပ်ႉၺႃးပၼ်ႁႃ ၼႂ်းၽဝၸၢတ်ႈပၢၼ်ၵူၼ်းၼႆႉ လႆႈဝႃႈတုၵ်ႉၶ ယၢပ်ႇႁိူဝ်ႉၶၼ်ၸႂ်ဝႆႉၼႆၶႃႈ။ ၵူၺ်းၵႃႈ ပေႃးယႂ်ႇမႃးၵႃႈသုင်မႃး ဢႃႇယု 26 ၶိုၼ်ႈမိူဝ်းတၢင်းၼိူဝ် လႆႈဝႃႈပဵၼ်ၵူၼ်း ၵုသူဝ်ႇၵၢမ်ႇလီ လၢပ်ႈလီ ၵျူဝ်ႇလီ မီးငိုၼ်းမီးၶမ်း ပဵၼ်ၵူၼ်းမၢၵ်ႈၵူၼ်းမီး တေႃႇထိုင်ၶိုၼ်ႈမိူဝ်းပၢၼ်ၵႄႇပၢၼ်ထဝ်ႈ လႆႈဝႃႈၵျေႃႇၸေႃးထၢင်ႇသႃး ၸိုဝ်ႈသဵင်လိုဝ်းလင် လႆႈမၢၵ်ႈလႆႈမီး တင်ႈတႄႇတုတိယဢယွႆႇၶိုၼ်ႈၵႂႃႇ လႆႈဝႃႈပဵၼ်ၵူၼ်းပေႉတူဝ်။ ၵူၼ်းၵိူတ်ႇဝၼ်းၸၼ် ပဵၼ်ၵူၼ်းဢၼ်ၸႂ်ဢူၼ်ႈၸႂ်ဢွၼ်ႇ ပဵၼ်ၵူၼ်းထၢတ်ႈၸႂ်မႄႈ မီးမဵတ်ႉတႃႇႁၵ်ႉမိူၼ်ၼင်ႇမႄႈႁၵ်ႉလုၵ်ႈ ႁၼ်ၽႂ်ၽူႈလႂ်ၵေႃႈ ႁၵ်ႉပိူၼ်ႈငၢႆႈ ယုမ်ႇယမ်ပိူၼ်ႈငၢႆႈ ၵျိူၵ်ႈပိုင်ႈဢိင်ပိူၼ်ႈ။ ၵူၼ်းဝၼ်းၸၼ် မီးလွင်ႈသင်ၵေႃႈ တိူဝ်ႉၸႂ်ငၢႆႈ ၸႂ်လမ်ငၢႆႈ ၸႂ်လဵၵ်ႉငၢႆႈ။ ၵူၼ်းဝၼ်းၸၼ် ပဵၼ်ၵူၼ်းဢၼ်ဝူၼ်ႉၼမ် ၸဵၼ်းၸႃးၼမ် မီးပျႃႉသၼႃႇလွင်ႈသင်ၵေႃႈယဝ်ႉ ဢဝ်မႃးၵဵပ်းၸူႉဝႆႉၼႂ်းၸႂ်။ ဢၢၼ်းၼႃႇပိူၼ်ႈ ပဵၼ်ၵူၼ်းဢၼ်မေႃဢၢၼ်းၼႃႇပိူၼ်ႈၼမ် မီးၸႂ်ဢၢၼ်းၼႃႇပိူၼ်ႈၼမ် ဢမ်ႇပေႉၵိၼ်ပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇႁဵတ်းၽေးၶဵၼ်တေႃႇပိူၼ်ႈ ဢမ်ႇႁဵတ်းႁႂ်ႈပိူၼ်ႈလိုဝ်ႈသုမ်း မေႃပွႆႇဝၢင်းၶႂၢင်းလွတ်ႈပၼ်ပိူၼ်ႈ။ သင်ပိူၼ်ႈႁဵတ်းၽိတ်း သင်ပိူၼ်ႈႁဵတ်းႁၢႆႉၵေႃႈ ၵူၼ်းဝၼ်းၸၼ်ၶဝ်ၵႆႉလႄႇလၢတ်ႈဝႃႈ ၵေႃႈယဝ်ႉမၼ်းလႃႈ ၵေႃႈယႃႇမၼ်းလႃႈ တိူင်းမၼ်းလႃႈ။ ၵူၼ်းဝၼ်းၸၼ်ၶဝ်ၵမ်ႈၼမ်ၵႆႉလၢတ်ႈဝႃႈၸိူင်ႉၼႆ ၵေႃႈယဝ်ႉမၼ်း ၵေႃႈယႃႇမၼ်း တိူင်းမၼ်း။ ၵွပ်ႈပိူဝ်ႈပဵၼ်ၵူၼ်းၸႂ်လီ ၸႂ်မဵတ်ႉတႃႇၼမ် ၸႂ်ဢီးလူပိူၼ်ႈၼမ် ဢၢၼ်းၼႃႇပိူၼ်ႈၼမ် လႄႈ ပဵၼ်ၵူၼ်းတုၵ်ႉၶ။ ၵူၼ်းၵိူတ်ႇဝၼ်းၸၼ် ၼႃႈၵၢၼ်ဢၼ်မႅၼ်ႈ လူဝ်ႇလႆႈႁဵတ်းၵၢၼ်ၼမ်ႉ။ ပေႃးၶၢႆၽၵ်းၵေႃႈလူဝ်ႇမီးၼမ်ႉ၊ ဢမ်ႇၼၼ်ၵေႃႈ ၵႃႉၶၢႆၸွမ်းႁိူဝ်း ႁိူဝ်းဢၼ်ၵႂႃႇၼႂ်းၼမ်ႉ၊ ဢမ်ႇၼၼ်ၵေႃႈ ႁဵတ်းၼမ်ႉၶၢႆ၊ ယဵပ်ႉၶူဝ်း ပၵ်းမွၵ်ႇ တႅမ်ႈႁၢင်ႈ တႅမ်ႈလိၵ်ႈ ၸိူဝ်းၼႆႉ ႁွႆးမိုဝ်းၶႅမ်ႉ။ ႁဵတ်းၽၵ်းၵႆႉဝၢၼ် ၵွပ်ႈပိူဝ်ႈဝႃႈ ႁွႆးမိုဝ်းၶႅမ်ႉ၊ ႁဵတ်းၵၢၼ်ၵေႃႈၶႅမ်ႉ၊ ၸႂ်ၵေႃႈၸႂ်လီ၊ မီးမဵတ်ႉတႃႇၼမ်၊ ၽႂ်ႁၼ်ၵေႃႈႁၵ်ႉ၊ ၵူၼ်းႁၵ်ႉၵေႃႈၼမ်။ ၵူၼ်းဝၼ်းၸၼ် ဝူၼ်ႉၸေးဝူၼ်ႉၸွတ်ႇ ဝူၼ်ႉၸိၵ်းၸိၵ်းၸွၵ်းၸွၵ်း ဝူၼ်ႉလဵၵ်ႉဝူၼ်ႉၼွႆႉ၊ မၢင်ပွၵ်ႈၵေႃႈ ဝူၼ်ႉယႂ်ႇဝူၼ်ႉလူင် ဝူၼ်ႉၼမ်ၼႃႇဢလႃး။ ဢၼ်ၼႆႉပဵၼ် ၵၢင်ၸႂ်ၵူၼ်းဝၼ်းၸၼ်။ ၼမ်ႉၸႂ်ၵူၼ်းၵိူတ်ႇဝၼ်းၸၼ် တၢင်းယၢမ်ႈၵူၼ်းၵိူတ်ႇဝၼ်းၸၼ် ပဵၼ်ၵူၼ်းၵျိူၵ်ႈဝူၼ်ႉၼမ်။ ၵူၼ်းၵိူတ်ႇဝၼ်းၸၼ်ၼႆႉ လူဝ်ႇလႆႈၼင်ႈသမႃႇထိ။ ပေႃးမီးသမႃႇထိလီ ၵူၼ်းၵိူတ်ႇဝၼ်းၸၼ်ၼႆႉ မဵတ်ႉတႃႇလီ မီးငိုၼ်းမီးၶမ်း မီးတၢင်းႁၵ်ႉလီ မေႃၵပ်းသိုပ်ႇပိူၼ်ႈ ၽၢႆႇၵပ်းသိုပ်ႇ ၽၢႆႇလၢတ်ႈၸႃ ၽၢႆႇၵႃႉၶၢႆ လႆႈဝႃႈပဵၼ်ၵူၼ်းဢၼ်ပၼ်ၽွၼ်းလီတႄႉတႄႉ။ ႁဵတ်းၵၢၼ်ၽၢႆႇပၢႆးမွၼ်း လႆႈၽွၼ်းလီၼမ်။ ႁၢပ်ႇၵၢၼ်ၶုၼ် ၶႃႈႁၢပ်ႇၵၢၼ်ၶုၼ် သင်ပဵၼ်ၸရေး ၽၢႆႇၵပ်းသိုပ်ႇ တွၼ်ႈႁပ်ႉ ၸိူဝ်းၼႆႉၵေႃႈ မီးဢၵျူဝ်း။ ၼႂ်းၵူၼ်းၵိူတ်ႇဝၼ်းၸၼ် ဢၼ်လူဝ်ႇလႆႈဝႄႈ ပဵၼ်သီလႅင်။ သီလႅင်ယႃႇပေၸႂ်ႉ ၵွပ်ႈပိူဝ်ႈဝႃႈ သီလႅင်ၼႆႉ ပဵၼ်ၽေးတေႃႇၵူၼ်းဝၼ်းၸၼ် ပဵၼ်မရၼတေႃႇၵူၼ်းဝၼ်းၸၼ်။ သင်ၽႂ်ၽူႈလႂ်ၵိူတ်ႇဝၼ်းၸၼ် ယႃႇပေၸႂ်ႉသီလႅင်။ ႁႂ်ႈဝႄႈသီလႅင် သီလႅင်ယႃႇပေၸႂ်ႉ မၼ်းပဵၼ်ၽေးတေႃႇ ၽဝၸၢတ်ႈပၢၼ် ၵူၼ်းၵိူတ်ႇဝၼ်းၸၼ်။ သင်ၽႂ်ၽူႈလႂ်ၵိူတ်ႇဝၼ်းၸၼ် ႁႂ်ႈလူႇတၢၼ်း ၵူၺ်ႈ ၵူၺ်ႈႁွမ်ၵေႃႈလႆႈ ၵူၺ်ႈယႃႈၶႅင်ႇၵေႃႈလႆႈ ဢၼ်ၼႆႉပဵၼ်တၢင်းလူႇၵူၼ်းဝၼ်းၸၼ်။ ၽြႃးဢၼ်လူဝ်ႇလႆႈၵူဝ်းၵႂၢႆႇ ၽြႃးၵူၼ်းဝၼ်းၸၼ် လူဝ်ႇပဵၼ်ၽြႃးတွင်း ၽြႃးငိုၼ်း ၽြႃးငိုၼ်း ၽြႃးတွင်း ဢဝ်ငိုၼ်းႁဵတ်း ဢမ်ႇၼၼ်ၵေႃႈ ဢဝ်တွင်းႁဵတ်း။ ယႃႇပေၵူဝ်းၵႂၢႆႇၽြႃးမႆႉ။ ၵူၼ်းၵိူတ်ႇဝၼ်းၸၼ် ယႃႇပေၵူဝ်းၵႂၢႆႇၽြႃးမႆႉ။ တင်းမႆႉ ထၢတ်ႈမႆႉၼၼ်ႉ တင်းၵူၼ်းဝၼ်းၸၼ် ဢမ်ႇမႅၼ်ႈၵၼ်။ ၵူၼ်းဝၼ်းၸၼ် ယႃႇပေၵူဝ်းၵႂၢႆႇၽြႃးမႆႉ။ လူဝ်ႇလႆႈၵူဝ်းၵႂၢႆႇၽြႃးတွင်း ၽြႃးငိုၼ်း ဢဝ်ငိုၼ်းႁဵတ်း ဢဝ်တွင်းႁဵတ်း ၵူဝ်းၵႂၢႆႇၽြႃး။ ၽြႃးဢၼ်ၵူၼ်းဝၼ်းၸၼ် လူဝ်ႇလႆႈၵူဝ်းၵႂၢႆႇ။ ၵမ်းၼႆႉ ၵူၼ်းၵိူတ်ႇဝၼ်းၸၼ် တူဝ်ၼပ်ႉ တူဝ်ၵၼၢၼ်း ဢၼ်လီလိူဝ်ပိူၼ်ႈ ၵူၼ်းၵိူတ်ႇဝၼ်းၸၼ် လူဝ်ႇပဵၼ်တူဝ် 2။ ၵူၼ်းၵိူတ်ႇဝၼ်းၸၼ် လူဝ်ႇပဵၼ် 24၊ 24 ဢမ်ႇၼၼ်ၵေႃႈ 29 ဢမ်ႇၼၼ်ၵေႃႈ 26၊ 2 4 6 9 ၼႃႇ၊ 2 4 6 9 ဢၼ်ၼႆႉပဵၼ်တူဝ်ၼပ်ႉ ၵူၼ်းၵိူတ်ႇဝၼ်းၸၼ် ပၼ်ၽွၼ်းလီ မီးဢၵျူဝ်းတႄႉတႄႉ။ ဝၼ်းၸၼ်ပဵၼ်လိူၼ် ၶုၼ်ၽီ ၸဝ်ႈၶုၼ်ၽီပႂ်ႉ ၽူႈၵိူတ်ႇဝၼ်းၸၼ် ပဵၼ်ၶုၼ်ၽီၶီႇမႃႉ။ ၶုၼ်ၽီၶီႇမႃႉ တႃႇၸဝ်ႈၼိုင်ႈ ႁွပ်ႇမၢၵ်ႇၼမ်ႉတဝ်ႈ ၼႆႉပဵၼ်ၶုၼ်ၽီၵူၼ်းၵိူတ်ႇဝၼ်းၸၼ် ၶီႇမႃႉ ၶီႇမႃႉၶဵဝ် ႁွပ်ႇမၢၵ်ႇၼမ်ႉတဝ်ႈ ၼႆႉပဵၼ်ၸဝ်ႈၶုၼ်ၽီ ၵူၼ်းၵိူတ်ႇဝၼ်းၸၼ်။ ၸဝ်ႈၶုၼ်ၽီၵူၼ်းၵိူတ်ႇဝၼ်းၸၼ် ထႅင်ႈၸဝ်ႈၼိုင်ႈ ႁွပ်ႇမွၵ်ႇမူဝ် ၶီႇမႃႉ ဢၼ်ၼႆႉၵေႃႈပဵၼ်ၶုၼ်ၽီ ယူႇၼိူဝ်ငိုၼ်းၼိူဝ်ၶမ်း တႃႇၵူၼ်းဝၼ်းၸၼ်။ ၶုၼ်ၽီထႅင်ႈၸဝ်ႈၼိုင်ႈ ၶုၼ်ၽီၵူၼ်းၸၢႆး ၶီႇမႃႉ တႃႇၵူၼ်းဝၼ်းၸၼ်မိူၼ်ၵၼ် မီးႁွၵ်ႇ ပႂ်ႉပႃး ယူႇၼိူဝ်တႅင်ငိုၼ်းတႅင်ၶမ်း လႄႈ ၶီႇမႃႉ ၼႆႉၵေႃႈပဵၼ်ၽီၵူၼ်းၵိူတ်ႇဝၼ်းၸၼ်။ ၵူၼ်းဢၼ်ၵိူတ်ႇဝၼ်းၸၼ် ၽီပဵၼ်ၵူၼ်းၸၢႆး လႄႈ ၸဝ်ႈၼိုင်ႈႁွပ်ႇမၢၵ်ႇၼမ်ႉတဝ်ႈ ၸဝ်ႈၼိုင်ႈႁွပ်ႇမွၵ်ႇမူဝ် ၸဝ်ႈၼိုင်ႈမီးႁွၵ်ႇမီးလႅဝ်း မီးႁွၵ်ႇမီးလႅဝ်း ဢၼ်ၼႆႉပဵၼ်ၵူၼ်းၵိူတ်ႇဝၼ်းၸၼ်။ ၼႂ်းမိူင်းဢိၼ်းတီးယႃး ၼႂ်းၵျၢမ်းႁိၼ်ႇတူႇ ၶဝ်တႅမ်ႈဝႆႉဝႃႈ ၽီ ထႄးဝတႃး ၵူၼ်းၵိူတ်ႇဝၼ်းၸၼ် ပဵၼ်ၸဝ်ႈမႄႈဢူးမႃး ၸဝ်ႈမႄႈၸႃႇမထႄးဝီး ဢၼ်ၶီႇသိူဝ် လႄႈ တၢင်းမိူင်းၶႄႇ ၶတိ သႃႇသၼႃႇတၢင်းမိူင်းၶႄႇဝႃႈ ထႄးဝတႃး ၸဝ်ႈဢၼ်ၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းၸၼ် ထုၵ်ႇလီလႆႈဝႆႈ ၸဝ်ႈမႄႈၵူၼ်းဢိမ်း လူဝ်ႇလႆႈဝႆႈၸဝ်ႈမႄႈၵူၼ်းဢိမ်း ပူႇၸႃႇဝႆႈၸဝ်ႈမႄႈၵူၼ်းဢိမ်း ဢမ်ႇၼၼ်ၵေႃႈ ႁႂ်ႈၵူဝ်းၵႂၢႆႇ ၽြႃးၽိၵ်ႉၶၼဵတ်ႉ။ ၽြႃးၽိၵ်ႉၶၼဵတ်ႉ ပဵၼ်တူဝ်သီႇ ပဵၼ်ၽြႃးႁူဝ်ၸၢင်ႉ လႄႈ မႅၼ်ႈတႃႇပုၵ်ႉၸိူဝ်းဢၼ်ၵူၼ်းၵိူတ်ႇဝၼ်းၸၼ်ၶဝ် လႆႈၽွၼ်းလီ မီးၽွၼ်းလီ ၼႂ်းၽဝၸၢတ်ႈပၢၼ်ပဵၼ်ၵူၼ်း။ ပေႃးၶႂ်ႈမၢၵ်ႈမီးၶျၢမ်းသႃႇ ပုၼ်ႈတႃႇပဵၼ်ၵူၼ်း ၵူဝ်းၵႂၢႆႇၸိူင်ႉၼႆ။ ၵူၺ်းၵႃႈ ၵူၼ်းၵိူတ်ႇဝၼ်းၸၼ်ၶဝ် ၵွပ်ႈပိူဝ်ႈ မဵတ်ႉတႃႇလီ ဢၸုၼ်းလီ တၢင်းလၢတ်ႈလီ ႁၢင်ႈၽၢင် ပိူၼ်ႈႁၼ်ၵေႃႈလီႁၵ်ႉ ဢၼ်ၼႆႉပဵၼ်ဢင်ႇၵႃႇလၵ်ႉၶၼႃႇ ၵူၼ်းၸိူဝ်းၵိူတ်ႇဝၼ်းၸၼ် ပႃးမႃးလႄႈ ၵူၼ်းၵိူတ်ႇဝၼ်းၸၼ် မီး 15 ၸၼ်ႉလိၼ် ၼႃႇ 15 ၸၼ်ႉလိၼ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ၵိူတ်ႇဝၼ်းၸၼ်ၶဝ်ၵူႈၵေႃႉ ၼႂ်းၸၢတ်ႈပၢၼ်ၶဝ်ပဵၼ်ၵူၼ်း ပေႃးဝၼ်းမိူဝ်းၼႃႈမႃး ၶဝ်တေမီးငိုၼ်းၶမ်း တင်ႈတႄႇပၢၼ်ၵူၼ်းပဵၼ် လုၼ်ႈၶိုၼ်ႈၵၢင် ဢႃႇယုၶိုင်ႈၵၢင် ဢႃႇယု 25 ၶိုၼ်ႈတၢင်းၼိူဝ် ၶဝ်ပဵၼ်ၵူၼ်းမၢၵ်ႈၵူၼ်းမီး။ တၢင်းလူႇၵူၼ်းဝၼ်းၸၼ် ဢၼ်လူႇလႄႈပၼ်ဢၵျူဝ်း ၽဝၸၢတ်ႈပၢၼ်ပဵၼ်ၵူၼ်း ပူၼ်ႉ ပၼ်ႁႃလႆႈၵူႈမဵဝ်း ပူၼ်ႉပျႃႉသၼႃႇလႆႈၵူႈမဵဝ်း။ သင်ၵူၼ်းဝၼ်းၸၼ် မီးပျႃႉသၼႃႇပၼ်ႁႃမိူဝ်ႈလႂ် ယၢပ်ႇၽိုတ်ႇတုၵ်ႉၶၶၢၼ်ၸႂ်မိူဝ်ႈလႂ် တၢင်းလူႇႁႂ်ႈၸွႆႈလိူဝ် ပူၼ်ႉတၢင်းတုၵ်ႉၶလႆႈၼၼ်ႉ မီးသၢမ်မဵဝ်း။ ၼိုင်ႈ သင်ႇၵၢၼ်းၼိုင်ႈၸုမ်ႇ သင်ႇၵၢၼ်းလူင်ၼိုင်ႈၸုမ်ႇ သင်ႇၵၢၼ်းရႁၢၼ်း သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း။ ၵူၼ်းၵိူတ်ႇဝၼ်းၸၼ် လူဝ်ႇလႆႈလူႇ 15 ၵျွင်း လူဝ်ႇလႆႈလူႇ 15 ၵျွင်း ၼိုင်ႈၵျွင်းၼိုင်ႈၸုမ်ႇ ၼိုင်ႈၵျွင်းၼိုင်ႈၸုမ်ႇ လူဝ်ႇလႆႈလူႇ 15 ၵျွင်း။ ဝၼ်းၸၼ် ယၢမ်းၵၢင်ၼႂ် 9 မူင်း ႁႂ်ႈလႆႈလူႇတၢၼ်း ဝတ်ႉထီႉၼိုင်ႈ ဝတ်ႉထီႉသွင် ထီႉသၢမ် တေႃႇထိုင်ဝတ်ႉၵျွင်း။ ၵျွင်းထီႉၼိုင်ႈၼၼ်ႉ လူႇ 9 မူင်းၵၢင်ၼႂ် 9 မူင်းပၢႆ 15 မိၼိတ်ႉၵေႃႈလႆႈ ႁႂ်ႈမၼ်းမႅၼ်ႈၸွမ်း ၸူဝ်ႇၸတႃႇၵူၼ်းဝၼ်းၸၼ် တေလႆႈမၢၵ်ႈ တေလႆႈမီး တေလႆႈပဵၼ်သထေး တေလႆႈမၢၵ်ႈမီးၵမ်းလဵဝ် ပဵၼ်သထေးၵမ်းလဵဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ၽဝၸၢတ်ႈပဵၼ်ၵူၼ်းၵမ်းလဵဝ် လူဝ်ႇလႆႈလူႇ 9 မူင်း 15 ၼႃးထီး 9 မူင်း 15 မိၼိတ်ႉၼႃႇ ၵႂၢမ်းတႆးႁဝ်း ၼႂ်း 9 မူင်း 15 မိၼိတ်ႉၼႃႇ လူဝ်ႇလႆႈလူႇ ၵျွင်းထီႉၼိုင်ႈ။ ၵျွင်းထီႉသွင် ထီႉသၢမ် တေႃႇထိုင်ၵျွင်းထီႉ 15 လူႇၶၢဝ်းယၢမ်းလႂ်ၵေႃႈလႆႈ လူႇဝၼ်းလႂ်ၵေႃႈလႆႈ။ မိူဝ်ႈၵႂႃႇလူႇၵႂႃႇတၢၼ်း ႁႂ်ႈလႆႈပႃးတႆးၵေႃႉ ဢမ်ႇၼၼ်ၵေႃႈ ပႃးၵေႃႉႁၵ်ႉၵႂႃႇလူႇတၢၼ်း။ ၵူၼ်းၵိူတ်ႇဝၼ်းၸၼ် ပဵၼ်တူဝ်သွင် ပဵၼ်လိူၼ် ၼႂ်းသိုၵ်းပိုၼ်းၶုၼ်သၢင် ၸီႇဝၵ တႅမ်ႈဝႆႉဝႃႈ ၵူၼ်းဝၼ်းၸၼ် ၸီႇဝၵၶဝ်လႆႈၽၢၼ်ႇဢဝ် ၼၢင်းဢၼ်ပဵၼ်မွၵ်ႇမႆႉ ၼၢင်းမွၵ်ႇမႆႉ ၼၢင်းမွၵ်ႇမႆႉ 15 ၵေႃႉ ၼၢင်းမွၵ်ႇမႆႉဢၼ်ႁၢင်ႈလီၼႃႇ လႆႈတၢႆၵႂႃႇႁႅဝ်းၵေႃႈ လုပ်ႇၶဝ်မီးဝႆႉ ၵွင်ဝႆႉဢႃႉၼႃႇ ပဵၼ်ၵိုတ်းဝႆႉလုပ်ႇၶဝ်ၵူၺ်း။ ၶုၼ်သၢင်ၸင်ႇဢဝ်လုပ်ႇၶဝ် 15 ၵေႃႉၼၼ်ႉ ၼၢင်းႁၢင်ႈလီ 15 ၵေႃႉၼၼ်ႉ မႃးတမ်ပဵၼ်ၽွင် ၸူးၵၼ် ၸွၵ်းသႂ်ႇၼႂ်းၽႅၼ်ႇၶၢဝ် လႄႈ ဢဝ်ၼမ်ႉၸိုမ်းသႅင်ႁူတ်းသႂ်ႇ လႆႈမိူဝ်းၶိုၼ်ႈပဵၼ်လိူၼ်။ ဢၼ်ၼႆႉ တၢင်းၼႂ်းလိၵ်ႈ ၽၢႆႇၸီႇဝၵၶဝ်တႅမ်ႈဝႆႉ လႄႈဝႃႈ ၵူၼ်းဝၼ်းၸၼ်ၵေႃႈ ပဵၼ်ၵူၼ်းဢၼ် ၼႂ်းတူဝ်မႄႈ ၼႃႇ တူဝ်သွင်ၼႆႉပဵၼ်မႄႈ မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ ပေႃးလႆႈႁဵတ်းတၢင်းလီ ၵေႃႈ တေၶိုၼ်ႈယႂ်ႇမႂ်ႇသုင် တေမၢၵ်ႈမီးၵမ်းလဵဝ် ၵူၼ်းၵိူတ်ႇဝၼ်းၸၼ်။ ၼႂ်းသိုၵ်းပိုၼ်းပုတ်ႉထႁဝ်း မီးဝႆႉဝႃႈ ၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းဢႃးတိတ်ႉ ၶဝ်ပဵၼ်ပီႈၼွင်ႉၵၼ် ဝႃႈၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ် ပေႃးပဵၼ်တူဝ်ၼပ်ႉ ဢၼ်တေတႃႇတေၸႂ်ႉၼႂ်းမၢႆၽူင်း ၼႂ်းဝႃႈထူဝ်းရသပ်းၼၼ်ႉ ၵူႈၵေႃႉ ႁႂ်ႈမီးမၼ်းၼင်ႇ ၼုင်ႈသႃႇလၢတ်ႈမိူဝ်ႈၵႆႈ ႁႂ်ႈပဵၼ်တူဝ် 2649 ၼႃႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ 2469 ဢၼ်ၼႆႉပဵၼ်တူဝ်ၼပ်ႉပၼ်ၽွၼ်းလီ ပုၼ်ႈတႃႇၵူၼ်းၵိူတ်ႇဝၼ်းၸၼ်။ ၵူၼ်းဝၼ်းၸၼ် မိူဝ်ႈၼုမ်ႇတုၵ်ႉၶ တင်ႈတႄႇပထမဢယွႆႇတုၵ်ႉၶ တုတိယဢယွႆႇ ပၢၼ်ၵၢင် တေႃႇထိုင်ပၢၼ်ထဝ်ႈ လႆႈၶျၢမ်းသႃႇမၢၵ်ႈမီး ၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ၵတ်းၸႂ်ယဵၼ် ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း ၵူၺ်းၵႃႈပဵၼ်ၵူၼ်းဝူၼ်ႉၼမ် ၼႃႇ ပဵၼ်ၵူၼ်းဝူၼ်ႉၼမ် ႁႂ်ႈမေႃၼင်ႈသမႃႇထိ ၽဝၸၢတ်ႈပၢၼ် တေမီးလွင်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူၼ်းၵိူတ်ႇဝၼ်းၸၼ်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပႂ်ႉထွမ်ႇထႅင်ႈ ၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။